Praise. မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶႃႈသြႃႇမိူင်းလီ ဢွၵ်ႇမႃးတူၺ်း ႁႅင်းထၢတ်ႈတူဝ်ၼပ်ႉ လွင်ႈႁႅင်းထၢတ်ႈတူဝ်ၼပ်ႉ တူၺ်းပၼ်ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈႁူႉတီႈပွင်ႇမၼ်း။ ႁႅင်းထၢတ်ႈတူဝ်ၼပ်ႉ ဢၼ်ႁဝ်းၸႂ်ႉ ၸွမ်းမၢႆႁိူၼ်းၵေႃႈလီ မၢႆၵႃးၵေႃႈလီ ဢမ်ႇၼၼ်ၵေႃႈ ၸႂ်ႉပဵၼ်မၢႆၽူင်းၵေႃႈလီ ၸႂ်ႉပဵၼ်မၢႆၸၢၵ်ႈလၢတ်ႈၵေႃႈလီ ပိူဝ်းထူဝ်းရသပ်းၵေႃႈလီ ႁႂ်ႈလႆႈႁူႉတီႈပွင်ႇမၼ်းၼႆ ၶႃႈႁဝ်း ဢွၵ်ႇမႃးလၢတ်ႈ လွင်ႈႁႅင်းထၢတ်ႈတူဝ်ၼပ်ႉၶႃႈ။ တူၺ်းမၢႆၸၢၵ်ႈလၢတ်ႈ တူၺ်းမၢႆၽူင်း ပၼ်ပေႃႈမႄႈပီႈၼွင်ႉၶဝ် ၼေႃႈ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၵေႃႉလႂ်ၶႂ်ႈႁူႉ တွင်ႈထၢမ်မႃးလႆႈ မၢႆၽူင်း ၼႃႇ ဢၼ်ႁဝ်းၸႂ်ႉတႃႇသေႇ မၢႆၽူင်းဢၼ်ႁဝ်းၸႂ်ႉတႃႇသေႇ ၸွင်ႇလီ ၸွင်ႇမၼ်းမီးငိုၼ်း မၼ်းၵႂႃႇၽၢႆႇလႂ် ၽၢႆႇၵႃႉၶၢႆၼႄႇ ၽၢႆႇပိင်ႇၺႃႇၼႄႇ ၽၢႆႇပႃႇရမီႇၼႄႇ ၽၢႆႇလၢတ်ႈၵႂၢမ်းၼႄႇ ၸိူင်ႉၼႆ မၼ်းတေႁူႉတီႈပွင်ႇမၼ်း။ မႂ်ႇသုင်ၶႃႈ။ ၵႃႈၸူဝ်ႈပေႃႈမႄႈပီႈၼွင်ႉပႆႇထၢမ် တူၺ်းမၢႆၽူင်း မီးၵူၼ်းထၢမ်မႃးၶႃႈ။ ၸႂ်ႈမၢႆၽူင်းၶႃႈလူး မီးသီႇတူဝ်ၵႃႈလႂ်ၼႆၼေႃႈ။ မၢႆၽူင်းၼႆႉ ပေႃးၼႂ်းမိူင်းတႆး မီး 11 တူဝ်၊ ပေႃးၼႂ်းမိူင်းထႆး မီး 10 တူဝ်။ ၼႂ်း 10 တူဝ် ၵေႃႈ ဢၼ်လမ်ႇလွင်ႈလိူဝ်ပိူၼ်ႈတႄႉ မၼ်းလူဝ်ႇတူၺ်း ႁႂ်ႈသုၼ်မီးတူဝ်လဵဝ်ၼႃႇ၊ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးဝႃႈသုၼ်မီးတူဝ်လဵဝ်ၵေႃႈ ၸႂ်ႉလႆႈၶႃႈ။ ဢၼ်တေလီႁႃႉဢမ်ႇလီၼႆႉ ထၢမ်ၼင်ႇၵမ်းၼေႃႈ။ 082 386 2516။ ဢၼ်ၼႆႉလီၶႃႈ။ မိူဝ်ႈၼႆႉ ၵေႃႉထီႉၼိုင်ႈ ထၢမ်မႃးတႄႉလီၵျႃႉ။ ႁူဝ်မၢၼ် ၵေႃႉထီႉၼိုင်ႈ ထၢမ်တူၺ်းမၢႆၽူင်း ထၢမ်တူၺ်းမၢႆၸၢၵ်ႈလၢတ်ႈၼေႃႈ။ တူဝ်ၼိုင်ႈ ပဵၼ်ထၢတ်ႈၾႆး၊ တူဝ်ၼိုင်ႈ ပွင်ႇဝႃႈတႃဝၼ်း၊ တူဝ်ၼိုင်ႈ ပွင်ႇဝႃႈၽူႈယႂ်ႇၵူၼ်းလူင်၊ တူဝ်ၼိုင်ႈ ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ်၊ တူဝ်ၼိုင်ႈ ပဵၼ်ပေႃႈႁဝ်း ၽူႈယႂ်ႇၵူၼ်းလူင်ႁဝ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း ၸိူဝ်းၼႆႉပဵၼ်တူဝ်ၼိုင်ႈ၊ ပဵၼ်တႃဝၼ်း ၸိူဝ်းၼႆႉၵေႃႈပဵၼ်တူဝ်ၼိုင်ႈ။ 094 554 6648 ဢၼ်ၼႆႉလီယူႇၶႃႈ ၸႂ်ႉလႆႈၶႃႈ။ တူဝ်ၼိုင်ႈၼႆႉ ပွင်ႇဝႃႈတႃဝၼ်း၊ တူဝ်ၼိုင်ႈၼႆႉ ပွင်ႇဝႃႈထၢတ်ႈၾႆး၊ တူဝ်ၼိုင်ႈၼႆႉ ပွင်ႇဝႃႈၽူႈယႂ်ႇၵူၼ်းလူင် ပဵၼ်ပေႃႈႁဝ်း ပဵၼ်ၽူႈယႂ်ႇၵူၼ်းလူင်ႁဝ်း ၸိူဝ်းၼႆႉ ၼႆႉပဵၼ်တူဝ်ၼိုင်ႈ။ ပေႃးပဵၼ်တူဝ်သွင် ပဵၼ်မႄႈၼႃႇ၊ တူဝ်သွင်ၼႆႉပဵၼ်မႄႈႁဝ်းၼႃႇ၊ တူဝ်သွင်ၼႆႉပဵၼ်မႄႈ၊ တူဝ်ၼိုင်ႈၼႆႉပဵၼ်ပေႃႈၼႃႇ။ 063 523 349 လႆႈၶႃႈ ၸႂ်ႉလႆႈ။ 097 8 ၵွင်လႃႈ 097 893 8978 ဢၼ်ၼႆႉလီၶႃႈ။ 063 487 8894 ဢၼ်ၼႆႉလီဢႃႈ။ 094 892 5868 ဢၼ်ၼႆႉလီၶႃႈ။ 062 03 62 170 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ 062 915 004 ဢဝ်ပႅတ်ႈႁႂ်ႈ ဢမ်ႇလီၶႃႈ။ 061-785-5789 ဢၼ်ၼႆႉလီၶႃႈ။ 062-038-6470 ဢၼ်ၼႆႉဢမ်ႇလီၶႃႈ ႁၢမ်ႈဝႆႉၶႃႈ။ 063-487894 ဢၼ်ၼႆႉလီဢႃႈ။ 097-95-598-45826 ဢၼ်ၼႆႉလီဢႃႈ။ 096-617-6956 ဢၼ်ၼႆႉလီဢႃႈ။ 083-041196 ဢၼ်ၼႆႉ ဢမ်ႇလီ ႁၢမ်ႈဝႆႉၶႃႈ။ 099 ၼေႃႈ 3822-38 လႄႈၵေႃႈ 85 ဢၼ်ၼၼ်ႉလီၶႃႈ။ 063-489-8697 ဢၼ်ၼၼ်ႉလီၶႃႈၼႃႈ။ 094-942-6575 ဢၼ်ၼၼ်ႉလီၶႃႈ။ 094-643-6574 ဢၼ်ၼၼ်ႉလီၶႃႈ။ 094-419-2531 ဢၼ်ၼၼ်ႉလီ ႁၢမ်ႈဝႆႉၶႃႈ။ 092-490-6527 ဢၼ်ၼႆႉ ႁၢမ်ႈဝႆႉၶႃႈၼေႃႈ။ 097-983-8978 ဢၼ်ၼႆႉလီဢႃႈ။ 099-104-8540 ဢၼ်ၼႆႉဢမ်ႇလီ ႁၢမ်ႈဝႆႉ။ 082-458-4589 ဢၼ်ၼႆႉလီဢႃႈ။ 094-818-5652 ဢၼ်ၼႆႉဢမ်ႇလီ ႁၢမ်ႈဝႆႉၶႃႈ။ 0937255482 ဢၼ်ၼႆႉဢမ်ႇလီ ႁၢမ်ႈဝႆႉၶႃႈ။ 094-302 ဢၼ်ၼႆႉဢမ်ႇလီ ႁၢမ်ႈဝႆႉၶႃႈၼေႃႈ။ 083-768-6728 ဢၼ်ၼႆႉဢမ်ႇလီ ႁၢမ်ႈဝႆႉၶႃႈ။ 065-210-1382 ဢၼ်ၼႆႉဢမ်ႇလီ ႁၢမ်ႈဝႆႉၶႃႈ။ 082-383-4946 ဢၼ်ၼႆႉၸႂ်ႉလႆႈၶႃႈ။ 0839898868 ဢၼ်ၼႆႉလီဢႃႈ။ 0943843288 ဢၼ်ၼႆႉလီၶႃႈ။ 328 428 ၼႆႉ လႆႈငိုၼ်းၼမ်ၸႃႉ။ 782-428-328 ၼႆႉ လႆႈငိုၼ်းၼမ်ၼႃႇ။ 099-083-5635 ႁၢမ်ႈဝႆႉၶႃႈ။ 062-861-134 ႁၢမ်ႈဝႆႉၶႃႈၼေႃႈ။ 061-691-6958 ဢၼ်ၼႆႉလီၶႃႈ။ 065-757-1642 ဢၼ်ၼႆႉလီၶႃႈ။ 082-3537 37265 ဢၼ်ၼႆႉ ဢမ်ႇလီ ဢဝ် 8 ႁဵတ်းၼႃႇ ႁႃမႂ်ႇ ဢဝ် 8 ယဝ်ႉၵေႃႈ ႁႃမႂ်ႇ 0831988773 ဢၼ်ၼႆႉ ဢမ်ႇလီ ႁႃမႂ်ႇၼႃႇ ႁႃမႂ်ႇၶႃႈ။ 099165863 ဢၼ်ၼႆႉ လီၶႃႈ။ 064068 322 ဢီႈသင်ၵေႃႈ 3626 ဢၼ်ၼႆႉ သုၼ်ၼမ်ၼႃႇၼေႃႈ သုၼ်ၼမ်ၼႃႇ။ ဢဝ် 8 ႁႂ်ႈၵေႃႈ ႁႃမႂ်ႇ 0927958844 ဢၼ်ၼႆႉ ၸႂ်ႉလႆႈၶႃႈ။ 0627496609 ႁႃႉ ဢမ်ႇလီ ဢမ်ႇလီ ႁႃမႂ်ႇၶႃႈ။ 0949153400 ႁႃမႂ်ႇၶႃႈ။ 0633605663 ႁႃမႂ်ႇၶႃႈ။ 0654910016 ၶႃႈ မၼ်းလႆႈတူၺ်းၸမ်ၼႃႇ ငွၵ်ႈတူၺ်းၼႆႉလႄႈ။ 44 ဢၼ်ၼႆႉ ၸႂ်ႉလႆႈၶႃႈ။ 062 ႁႃမႂ်ႇၶႃႈ။ 0937235482 ႁႃမႂ်ႇၶႃႈ။ 0927177966 ဢၼ်ၼႆႉလီဢႃႈ။ ဢမ်ႇလီ 27 ၼႃႇၼေႃႈ။ ပေႃးမီး 27 ၵေႃႈ ႁႃမႂ်ႇၶႃႈ ႁႃမႂ်ႇ။ 0946270516 ႁႃမႂ်ႇၶႃႈ။ 0944483328 ၸႂ်ႉလႆႈၶႃႈ။ 06542177044 ႁႃမႂ်ႇၶႃႈ။ 098964967165 ဢမ်ႇလီၶႃႈ ဢဝ် 8 ႁႂ်ႈ 67 ၼႆႉ ပိူၼ်ႈၸႂ်ႉ 0620497749 ဢၼ်ၼႆႉ ႁႃမႂ်ႇၶႃႈ။ 0816575359 ဢၼ်ၼႆႉ မီး 81 ၶႃႈ ႁႃမႂ်ႇၶႃႈ။ ဢဝ် 8 ယဝ်ႉၵေႃႈ ႁႃမႂ်ႇၼႃႇ။ 086417485 ၸႂ်ႉလႆႈၶႃႈ။ 09914629 29 ၵေႃႈ 86 ၼႆႉၼေႃႈ။ ၸႂ်ႉလႆႈၶႃႈ။ 0948181953 ဢၼ်ၼႆႉ မီး 81 ၶႃႈ။ ဢဝ် 8 ယဝ်ႉၵေႃႈ ႁႃမႂ်ႇၼႃႇ။ 0932965487 ဢၼ်ၼႆႉ လီဢေႃႈ။ 0957536324 ဢၼ်ၼႆႉ လီဢေႃႈ။ 0816575359 ၼႃႇ မီး 81 81 ၼႆႉ ပိူၼ်ႈၸႂ်ႉၶႃႈ။ ဢဝ် 8 ႁႂ်ႈ ႁႃမႂ်ႇ။ 09250950858 ဢၼ်ၼႆႉ သုၼ်ၼမ်ၼႃႇ။ 0991357919 ဢၼ်ၼႆႉ မီး 13 ဢဝ် 8 ယဝ်ႉၵေႃႈ ႁႃမႂ်ႇ။ 0654287948 ၼႆႉ မီးငိုၼ်းၼမ် ဢၼ်ၼႆႉ 428 ဢၼ်ၼႆႉ လီၶႃႈ။ 095 0166 061 လီ ႁႃမႂ်ႇၶႃႈ။ 095 089 5601 ႁႃမႂ်ႇၶႃႈ လီ 082 426 6649 ဢၼ်ၼႆႉလီၶႃႈ။ 099 298 9938 ဢၼ်ၼႆႉလီၶႃႈ။ 082 594 938 ဢၼ်ၼႆႉလီၶႃႈ။ 099 125 4769 ဢၼ်ၼႆႉဢမ်ႇလီ ႁႃမႂ်ႇၶႃႈ။ 061 696 1734 ဢဝ်ပႅတ်ႈႁေ ႁႃမႂ်ႇၶႃႈ ဢမ်ႇလီ။ 094 898 7538 ၸႂ်ႈလႄႈၶႃႈ။ 086 916 0922 ၼႃႈ။ ႁႃမႂ်ႇၶႃႈ။ 099 4529755 ၸႂ်ႈလႄႈၶႃႈ။ 094 604 8776 ႁႃမႂ်ႇၶႃႈ။ 062 861 3499 ဢၼ်ၼႆႉ ႁႃမႂ်ႇၶႃႈ။ 082 397 8694 ဢၼ်ၼႆႉ ၸႂ်ႈလႄႈၶႃႈ။ 088 271 7479 ဢၼ်ၼႆႉ ႁႃမႂ်ႇၶႃႈ ၼႃႈ ႁႃမႂ်ႇ။ 099 196 5802 ဢၼ်ၼႆႉ ႁႃမႂ်ႇၶႃႈ။ 099 345 9934 ဢၼ်ၼႆႉ ၸႂ်ႈလႄႈၶႃႈ။ 099 227 8945 ဢၼ်ၼႆႉ ႁႃမႂ်ႇၶႃႈ။ 061 696 1734 ဢၼ်ၼႆႉ ႁႃမႂ်ႇၶႃႈ။ 062 095 3484 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 082 388 6630 ဢၼ်ၼႆႉ ႁႃမႂ်ႇၶႃႈ။ 099 237 9394 ဢၼ်ၼႆႉ ႁႃမႂ်ႇၶႃႈ။ 065 491 0016 ဢၼ်ၼႆႉ ႁႃမႂ်ႇၶႃႈ။ 089 552 21560 ဢၼ်ၼႆႉ ႁႃမႂ်ႇၶႃႈ။ 062 889 945 ဢၼ်ၼႆႉ လီ။ 099 054 918 ဢၼ်ၼႆႉ ႁႃမႂ်ႇၶႃႈ။ 094 701 669 ၼႆႉၼေႃႈ။ ဢၼ်ၼႆႉ ႁႃမႂ်ႇၶႃႈ။ 093 186 7327 ၼႆႉ ႁႃမႂ်ႇၶႃႈ။ 062 938 7883 ၸႂ်ႈလႄႈၶႃႈ။ 088 51842 ဢၼ်ၼႆႉ ႁႃမႂ်ႇၶႃႈ။ 080 5477 594 ႁႃမႂ်ႇၶႃႈ။ 099 274868 ၼႆႉၼေႃႈ ဢၼ်ၼႆႉၵေႃႈ ႁႃမႂ်ႇၼႃႇ။ 099 045 2648 ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ ပေႃးႁိုင်လီၼႃႇ ပေႃးႁိုင်လီၼႆႉ သုၼ်လူဝ်ႇမီးတူဝ်လဵဝ်ၵူၺ်း။ 062 749 6609 ႁႃမႂ်ႇၶႃႈ။ 099 168 088 ႁႃမႂ်ႇၶႃႈ။ 094 701 669 ႁႃမႂ်ႇၶႃႈ။ 080 471 753 ႁႃမႂ်ႇၶႃႈ။ 065 230 8747 ႁႃမႂ်ႇၶႃႈ။ 061 691 734 ႁႃမႂ်ႇၶႃႈ။ 062 889 445 ဢၼ်ၼႆႉလီ ၸႂ်ႉလႆႈၶႃႈ။ 089 227 342 ၼႆႉ ႁႃမႂ်ႇၶႃႈ။ 094 627 594 ၼႆႉ ႁႃမႂ်ႇၶႃႈၼေႃႈ။ 099 169 8088 ဢၼ်ၼႆႉ ႁႃမႂ်ႇၶႃႈ။ 080 471 583 ၼႆႉ ႁႃမႂ်ႇၶႃႈ။ 097 937 3791 ႁႃမႂ်ႇၶႃႈ။ 089 314217 ႁႃမႂ်ႇၶႃႈ။ 0946368842 ဢၼ်ၼႆႉလီ။ 062 938 7883 ဢၼ်ၼႆႉလီ။ 062 882 6478 ဢၼ်ၼႆႉလီၶႃႈ။ 099 364 9843 ၸႂ်ႈလႄႈၶႃႈ။ 062 643 2349 ၸႂ်ႈလႄႈၶႃႈ။ 086 417 485 ဢၼ်ၼႆႉလီၶႃႈ။ 062 924 6752 ဢၼ်ၼႆႉဢမ်ႇလီ ဢဝ်ပႅတ်ႈတႄႉၵေႃႈ ႁႃမႂ်ႇ။ 094 818 8153 ဢၼ်ၼႆႉ ဢဝ်ပႅတ်ႈတႄႉၵေႃႈ ႁႃမႂ်ႇ။ 093 728 7932 ဢၼ်ၼႆႉ ႁႃမႂ်ႇၶႃႈ။ 099 323 435 ဢၼ်ၼႆႉ ၸႂ်ႉတႄႉၸႂ်ႉလႆႈ မၼ်းမီးငိုၼ်းၵႄႈ။ ၼၵႃးမဵဝ်းပူဝ်ႇမူး 094 267 88584 ဢဝ်ပႅတ်ႈႁႂ်ႈၶႃႈ ႁႃမႂ်ႇၶႃႈၼႃႈ။ ဢဝ်ပႅတ်ႈႁႂ်ႈလႃႈ။ 064 832 5791 ဢၼ်ၼႆႉ ၸႂ်ႉလႆႈၶႃႈ။ 083 570 ၵွင်လႂ်လႃႇ။ 083 570 3857 ဢၼ်ၼႆႉ ႁႃမႂ်ႇၶႃႈ။ 094 758 1749 ဢၼ်ၼႆႉ ႁႃမႂ်ႇၶႃႈ။ 062 919 7964 ဢၼ်ၼႆႉလႄႈ ၸႂ်ႉလႄႈ။ 097 937 3791 ဢၼ်ၼႆႉ ႁႃမႂ်ႇၶႃႈ။ 0948181953 ဢၼ်ၼႆႉ ႁႃမႂ်ႇၶႃႈ။ 0990499371 ဢၼ်ၼႆႉ ဢဝ်ပႅတ်ႈလႄႈ ႁႃမႂ်ႇ။ 0979373791 ဢၼ်ၼႆႉ ဢဝ်ပႅတ်ႈလႄႈ ႁႃမႂ်ႇၶႃႈ။ 0991357919 ဢၼ်ၼႆႉ မီး 13 ၶႃႈ ႁႃမႂ်ႇၶႃႈၼေႃႈ။ 0945491447 ၸႂ်ႈလႄႈၶႃႈ။ 0993459934 ၼႆႉ ၸႂ်ႈလႄႈၶႃႈၼေႃႈ။ 06568891 ၸႂ်ႈလႄႈၶႃႈ။ ဢၼ်ၼႆႉ လီဝႃႈၼႃႇ။ 081572967 ဢၼ်ၼႆႉ ႁႃမႂ်ႇၶႃႈ။ 0807611683 ၼႆႉ ဢဝ်ပႅတ်ႈ ယဝ်ႉၵေႃႈ ႁႃမႂ်ႇ။ 0823155339 ၼႆႉၼႃႇ မၼ်းမီး 31 ၶႃႈ ဢဝ်ပႅတ်ႈ ယဝ်ႉၵေႃႈ ႁႃမႂ်ႇၶႃႈ။ 0804320406 ၼႆႉၼေႃႈ ႁႃမႂ်ႇၶႃႈ ႁႃမႂ်ႇ။ ၶႂ်ႈလႆႈဝိူဝ်း တီႈပေႃႈသြႃႇ ၼိုင်ႈဝိူဝ်း 1500၊ 1500 ၶႃႈ။ 0948088625 ဢၼ်ၼႆႉ ႁႃမႂ်ႇၶႃႈ။ 0948232851 ဢၼ်ၼႆႉ မီးငိုၼ်းၼမ်ဢၼ်ၼႆႉ။ 428 ၵေႃႈမီး၊ 328 ၵေႃႈမီး၊ ဢၼ်ၼႆႉ မီးငိုၼ်းၼမ်ဢႃႈ၊ ငိုၼ်းလီဢၼ်ၼႆႉ ၵေႃႉၼႆႉ ၶႅမ်ႉဢႃႈ။ ဢၼ်ၼႆႉ တီႈပေႃႈမႄႈပီႈၼွင်ႉၶဝ်ထွမ်ႇဢၼ်ၼႆႉၼႃႇ မီးၶၢႆဢၼ်ၼႆႉ။ ဢၼ်ၼႆႉ ၽုၺ်ႇလႆႈတင်းဝၼ်းတင်းၶိုၼ်းၶႃႈ၊ ၽုၺ်ႇလႆႈတင်းဝၼ်းတင်းၶိုၼ်း။ ပေႃးႁဝ်းၶႂ်ႈၽုၺ်ႇလင်လင်ၵေႃႈလႆႈ၊ ၽုၺ်ႇဝဝ်းဝဝ်းၵေႃႈလႆႈ။ မၼ်းမီးပလိၵ်ႈလူင် 11 သုၵ်ႈၼႃႇ၊ ပလိၵ်ႈၵျီး 11 သုၵ်ႈ၊ ယဝ်ႉၵေႃႈ မီးၵႃႇထႃႇမဵတ်ႉတႃႇ၊ ၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း၊ ၵႃႇထႃႇဢွင်ႇပႅတ်ႇပိူင်၊ ၵႃႇထႃႇၸဝ်ႈမႄႈၵူၼ်းဢိၼ်းၼႃႇ။ ပေႃးၽုၺ်ႇဝႆႉ ၽုၺ်ႇတင်းဝၼ်းတင်းဝၼ်းၵေႃႈလႆႈ၊ ပေႃးတေၼွၼ်းၵေႃႈပိၵ်ႉၼႃႇ၊ ပေႃးဢမ်ႇပိၵ်ႉ တေမေႃႈႁႂ်ႈတင်းဝၼ်းတင်းၶိုၼ်းဢႃႈ။ 0805623348 ဢၼ်ၼႆႉ ႁႃမႂ်ႇၶႃႈ။ 061782 2864 ဢၼ်ၼႆႉလီဢႃႈ။ 097579144 170 ဢၼ်ၼႆႉဢမ်ႇလီ ႁႃမႂ်ႇၶႃႈ။ 0619743865 ဢၼ်ၼႆႉလႆႈၶႃႈ ၸႂ်ႈလႄႈ။ 09457888224 ဢၼ်ၼႆႉလီၶႃႈ။ 0990283396 ဢၼ်ၼႆႉႁႃမႂ်ႇၼေႃႈ။ 080481194 ဢၼ်ၼႆႉႁႃမႂ်ႇၶႃႈ။ 0942803134 ႁႃမႂ်ႇၶႃႈ။ 0987991282 ႁႃမႂ်ႇၶႃႈ။ 0634681971 ႁႃမႂ်ႇၶႃႈ။ 0633859866 ဢၼ်ၼႆႉလီၶႃႈ။ 0991388940 ႁႃမႂ်ႇၶႃႈ။ ၸူမ်းဢေႃႈၶႃႈ ပေႃႈမႄႈပီႈၼွင်ႉၶဝ် ယိၼ်းၸူမ်း ယိၼ်းၸူမ်းတႄႉတႄႉၶႃႈ။ ၶွပ်ႈၸႂ်ၼႃႇ ၶွပ်ႈၸႂ် ၶွပ်ႈၸႂ်ၵူႈၵေႃႉၵူႈၵူၼ်း လႄႈ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ မိူဝ်ႈၼႆႉၵေႃႈ လၢတ်ႈတေႃႇၵၼ်ၵႃႈၼႆႉၵွၼ်ႇ။ တေတူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ်ယူႇ ၵႂႃႇတၢင်းၼႃႈၶႃႈ။ ၵေႃႈမိူဝ်ႈၼႆႉၵေႃႈလိုၵ်ႉဢႃႉၼေႃႈ လွမ်တူၺ်းၼႃႇလီႇၵေႃႈလိုၵ်ႉဢႃႉၼႃႇ လိုဝ်ႈႁိူဝ်ႉၽၵ်ႉၽွၼ်ႇ လိုဝ်ႈႁိူဝ်ႉလိုဝ်ႈၸႂ် ႁင်းၽႂ်ႁင်းမၼ်းၼႆႉ။ 0999357919 ဢၼ်ၼႆႉလီၶႃႈ။ 0943602011 ဢၼ်ၼႆႉဢမ်ႇလီၶႃႈ ႁႃမႂ်ႇၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူး ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁႂ်ႈလွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇႁိူဝ်ႈႁိူင်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။